ပီပုတ်ႉထသႃႇသၼႃႇ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ ပီၶရိတ်ႉ ဝၼ်းထီႉ 6 လိူၼ်ဢေႇပရႄႇ ပီ 2025၊ လိူၼ်ႁႃႈၶိုၼ်ႈမႃး ဝႃႈလႆႈယူႇ 9 ၶမ်ႈ ၼႂ်းၵၢင်ၼႂ်ၸဝ်ႉ ၶၢဝ်းယၢမ်း 4 မူင်း တေႃႇထိုင် 6 မူင်း ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပသ်သၼႃႇ ၵမ်ႇမထၢၼ်း ပွၵ်ႈၵမ်းသၢမ် တီႈဢိူင်ႇၵၢတ်ႇၵူႇ ၸႄႈဝဵင်းၸဝ်ႈတလူင်းၸႄႈတွၼ်ႈ တူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈ ႁဝ်းတေလႆႈမႃးသၢင်ႈတိုဝ်းၵမ် လႆႈဝႆႉဝၢင်းၸႂ် လွၵ်းလၢႆးတႃႇလီ ပွင်ႇၸႅင်ႈလႅင်းၸႂ် လွင်ႈတၢင်းဢၼတ်ႉတၼၼ်ႉ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိယႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိယႃႇ၊ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၼႆၵေႃႈ တူၺ်းတီႈဢၼ်လူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉၶဝ်ႈ ႁိုဝ်ဝူၼ်ႉဝႃႈၵိူတ်ႇ၊ ဢွၵ်ႇမႃးယဝ်ႉၼႆၵေႃႈ ဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆဝူၼ်ႉဝႃႈလု ပွင်းၼႆဝူၼ်ႉဝႃႈၵိူတ်ႇ ဝႅပ်ႇၼႆဝူၼ်ႉဝႃႈတၢႆ ၼႆၵေႃႈလႆႈ။ ၸႂ်ႈဝႃႈ ႁဝ်းတူၺ်းတီႈလူမ်းထူၺ်ႈၸႂ် လွၵ်းလွၵ်းလၢႆလၢႆၵူၺ်း၊ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ၊ ႁၼ်သၽေႃးတီႈမၼ်းဢမ်ႇဢုပိူင်ႇလႆႈ ဢဝ်တင်ႈတႄႇၸိၵ်းတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈၼႆ တီႈဝႃႈပဵၼ်ႁဝ်းမီးႁဝ်း တီႈဢၼ်ႁဝ်းဢုပိူင်ႇၽွင်းငမ်းလႆႈၼႆႉ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းလဵဝ်။ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း မၼ်းဢမ်ႇမိူၼ်ၵဝ်ႇ။ မၼ်းၸမ်ၽင်ႇ မၼ်းၵိူင်းမႃး မၼ်းတေၵူၼ်ႇတေပင်း တေလူႉတေၵွႆ မိူဝ်ႈလႂ်ၵေႃႈၼၼ်ႉ။ တီႈတႄႉမၼ်းၼႆႉ ၶႂ်ႈႁဝ်းဢွၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိၵ်းတေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ယူႇယူႇ ၸႂ်ၽူင်ႉၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉသေ ဢမ်ႇလီဝူၼ်ႉတၢင်းလင် ၶွင်တၢင်းၼႃႈ ၵမ်းၼႆႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းၼွၼ်းလပ်း၊ တီႈဢမ်ႇဝူၼ်ႉသင်လႃးလႃးၼၼ်ႉ မိူၼ်ၼင်ႇၵူၼ်းတႃမွတ်ႇ။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆႉ ယွၼ်ႉပိူဝ်ႈသင်၊ ယွၼ်ႉပိူဝ်ႈဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ ပေႃးဝႃႈမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇၵုမ်းထိင်း လူဝ်ႇၸီႉသင်ႇမၼ်းလႆႈ ၸႂ်ၼႆႉ။ ၵွပ်ႈပိူဝ်ႈမၼ်းၸီႉသင်ႇၽွင်းငမ်းမၼ်းလႆႈၼႆလႄႈ ၸင်ႇဝႃႈမၼ်းဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ။ သၢမ်မႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇမူၼ်ႈသိူဝ်းသႃႇၸႂ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ ထမ်ႇမတႃႇၶွင်လူၵ်ႈလေႃးၵၼႆႉ မၼ်းၸိူၵ်ႈဢၼ်ပျေႃႇမူၼ်ႈသိူဝ်း မၼ်းသမ်ႉၵူဝ်တုၵ်ႉၶ။ ဢၼ်ၼၼ်ႉ ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရ။ တုၵ်ႉၶမၼ်းပေႃႇမႃးၵိူဝ်ၵေႃႈ ဢမ်ႇၵူဝ်၊ သုၶမၼ်းပေႃႇမႃးၵိူဝ်ၵေႃႈ ဢမ်ႇၸူမ်း။ လႄႈၵေႃႈ ပေႃးဝႃႈ တုၵ်ႉၶၼႆႉ ပေႃးတူၺ်းၵွၼ်ႇၼႆၵေႃႈ သမ်ႉႁၢႆၼႃႇ။ သုၶၼႆႉ ပေႃးတူၺ်းၵႂႃႇတိၵ်းတိၵ်းၼႆၵေႃႈ သမ်ႉႁၢႆၼင်ႇၵဝ်ႇ၊ ဢမ်ႇဝႃႈတုၵ်ႉၶလႄႈ သုၶ။ တႄႇဝႃႈ ပေႃးတေဝႃႈတႄႉတႄႉၼႆ မီးတုၵ်ႉၶၵူၺ်း တီႈမၼ်းၵိူတ်ႇၶိုၼ်ႈ၊ မီးတုၵ်ႉၶၵူၺ်း တီႈမၼ်းတၢႆ၊ မီးတုၵ်ႉၶၵူၺ်း တီႈမၼ်းလူႉၵႂႃႇ။ ၵွပ်ႈပိူဝ်ႈၼၼ် လွင်ႈသင်သေၵေႃႈယဝ်ႉယႃႇ ဢၼ်ႁဝ်းမႃးဝူၼ်ႉယူႇ ဢၼ်ႁဝ်းတိတ်းၸပ်းၵပ်းယူႇၼၼ်ႉ မၼ်းပဵၼ်တုၵ်ႉၶတင်းသဵင်ႈ။ ၵွပ်ႈပိူဝ်ႈၼၼ် ႁဝ်းၵႂႃႇတိတ်းၸပ်းၵပ်းဢၼ်လႂ် ႁဝ်းဝႅၵ်ႇဢၼ်လႂ်ဝႆႉ ႁဝ်းမႆႈၸႂ်ဢၼ်လႂ်ဝႆႉ ႁဝ်းမီးလွင်ႈတၢင်းၶွင်ႈၶမ်ဢၼ်လႂ်ဝႆႉ ဝူၼ်ႉလွင်ႈဢၼ်လႂ်ဝႆႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃးၼႆၵေႃႈ မီးတုၵ်ႉၶ။ ၵွပ်ႈပိူဝ်ႈၼၼ် ႁဝ်းၵႂႃႇဝူၼ်ႉလွင်ႈတၢင်း တီႈဢၼ်မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉၼႆၵေႃႈ ပေႃးမၼ်းၵိူတ်ႇမႃးယဝ်ႉ မၼ်းတင်ႈယူႇ၊ ပေႃးမၼ်းတင်ႈမႃးယဝ်ႉၼႆ မၼ်းလူႉၵႂႃႇ။ ၸင်ႇဝႃႈ ယၢင်ႇၵူႈၸိူဝ်ႉၵူႈလွင်ႈ ဝႃႈၼႂ်းရူပထမ်း ၼႂ်းၼႃမထမ်း ၵူႈၸိူဝ်ႉၵူႈလွင်ႈၼၼ်ႉ မၼ်းၵိူတ်ႇၶိုၼ်ႈ ယဝ်ႉမၼ်းတင်ႈယူႇ ယဝ်ႉၵေႃႈလူႉၵႂႃႇ။ တေႃႈၼင်ႇၼမ်ႉလိၼ်ႁိၼ်ၽႃ မၼ်းယင်းယူႇတီႈၵဝ်ႇ၊ ၼမ်ႉယင်းမေႃၶၢႆႉ။ လိၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ မၼ်းယင်းယူႇတီႈၵဝ်ႇ။ ႁိၼ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးၼမ်ႉထွင်ႇႁိုင်ၵႂႃႇႁိုင်မႃးၵေႃႈ လႅၵ်ႈလၢႆႈၶၢႆႉၵႂႃႇ မိူၼ်ၵဝ်ႇ။ တူၼ်ႈမႆႉၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ မိူဝ်ႈမၼ်းတိုၵ်ႉလဵၵ်ႉလဵၵ်ႉၵေႃႈ မၼ်းၵိူတ်ႇၶိုၼ်ႈ၊ မိူဝ်ႈမၼ်းၶၢဝ်းယၢမ်းတိုၵ်ႉယႂ်ႇၵေႃႈ မၼ်းတင်ႈၶိုၼ်ႈ တေႃႇထိုင်ဢသၢၵ်ႈမၼ်း မၢင်တူၼ်ႈၵေႃႈမီး 40-50 ပီ၊ မၢင်တူၼ်ႈၵေႃႈမီးဢၢၼ်ႇႁူဝ်ပၢၵ်ႇပၢၵ်ႇပီ။ ၵူၺ်းၵႃႈ ထိုင်တီႈၵမ်းလိုၼ်းသုတ်းမႃးၼႆႉ ပေႃးမၼ်းၶိုၼ်ႈသုတ်းၶိုၼ်ႈသဵင်ႈယဝ်ႉၼႆၵေႃႈ ၵေႃႈၵႃႈတေလႆႈၵူၼ်ႇ ၵေႃႈၵႃႈတေလႆႈႁၵ်း ၵေႃႈၵႃႈတေလႆႈလူႉၵႂႃႇ။ ၼႆႉ တေႃႈၼင်ႇၼမ်ႉလိၼ်ႁိၼ်ၽႃ တူၼ်ႈမႆႉတူၼ်ႈတွၵ်ႇ ႁေႃႁိူၼ်းၸိူၼ်းတၢင်ႇ တီႈယူႇတၼ်းသဝ်း လွင်ႈၸႂ်ႉလွင်ႈသွႆ ႁဝ်းၵူႈၸိူဝ်ႉၵူႈလွင်ႈ မၼ်းဢမ်ႇၸႂ်ႈတီႈယူႇထႃႇဝရမၼ်ႈၵိုမ်း။ မိူဝ်ႈမၼ်းၵိူတ်ႇၶိုၼ်ႈ ၵမ်းၼိုင်ႈမၼ်းတင်ႈယူႇ ၵမ်းပႃႈယဝ်ႉၵေႃႈလူႉၵႂႃႇ။ ၼႆႉ သၽႃႇဝ ၶိင်ႇလႂ်ၶၢဝ်းလႂ်ယၢမ်းလႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ။ ဝႃႈၶၢဝ်းမႆႈၶၢဝ်းၵတ်း ဝႃႈၶၢဝ်းၽူၼ် မိူၼ်ၼင်ႇၶၢဝ်းၵတ်းၼႆႉ မၼ်းပူၼ်ႉမႃးၼႃႇ။ မိူဝ်ႈမၼ်းၵတ်းၼႃႇလႃးလႃးၼၼ်ႉ လိူၼ်ၸဵင်ၼႆႉ လိူၼ်ၵမ်ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈၵတ်းမိူဝ်ႈၵၢင်ၼႂ်ၸဝ်ႉဢိတ်းဢိတ်း။ ၵမ်းပေႃးတႃဝၼ်းၶိုၼ်ႈမႃးၵေႃႈ ဢမ်ႇၵတ်းယဝ်ႉ ၼၢဝ်ယဝ်ႉ။ ၼႆႉ ၶၢဝ်းယၢမ်းၵတ်း ၶၢဝ်းယၢမ်းၽူၼ် ၶၢဝ်းယၢမ်းမႆႈၼႆႉၵေႃႈ မၼ်းၵေႃႈလႅၵ်ႈလၢႆႈ။ တေႃႈၼင်ႇ ၵၢင်ၼႂ်ၸဝ်ႉမႃးၼႆႉ တႃဝၼ်းမၼ်းၵိူတ်ႇၶိုၼ်ႈ ပုတ်းဢွၵ်ႇမႃးၼႆႉ ပိူၼ်ႈႁွင်ႉဝႃႈၵိူတ်ႇၶိုၼ်ႈ။ ပေႃးတဵင်ဝႃးတင်ႈယူႇ ပေႃးဝၢႆးဝၼ်းမႃးၸမ်တူၵ်း ၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ။ တႄႉၸင်ႇဝႃႈ ဢၼ်လႂ်ၵေႃႈယဝ်ႉ တီႈမၼ်းပဵၼ်သၽႃႇဝၶွင်မၼ်းၼၼ်ႉ လွင်ႈသင်သေၵေႃႈယဝ်ႉယဝ်ႉ ဢမ်ႇဝႃႈတၢင်းၼွၵ်ႈလႄႈတၢင်းၼႂ်း ဢမ်ႇၸၢင်ႈၵႂႃႇႁႄႉႁပ်ႉတပ်ႉမၼ်းလႆႈ။ မၼ်းပဵၼ်ၽိင်ႈထုင်း ပဵၼ်ထမ်ႇမတႃႇၶွင်မၼ်း။ တူဝ်မီးၸႂ်လႄႈ ဢမ်ႇမီးၸႂ်ၼႆႉၵေႃႈ မၼ်းတိုၼ်းမီးလွင်ႈတၢင်းၵိူတ်ႇၶိုၼ်ႈတင်ႈယူႇ ယဝ်ႉၵေႃႈလူႉၵႂႃႇ ပဵၼ်သၽႃႇဝၶွင်မၼ်းတီႈၼၼ်ႈ။ ဢၼ်လႂ်တီႈဢၼ်ႁဝ်းတေဢဝ်မႃးပဵၼ်ၸဝ်ႈပဵၼ်ၶွင် မၵ်းမၼ်ႈဝႃႈပဵၼ်ၶွင်ႁဝ်း မီးႁဝ်း ဢၼ်ဝႃႈၼၼ်ႉ ပေႃးမိူဝ်ႈလႂ်မၼ်းမိူၼ်ၸႂ်ႁဝ်းမႃးၼႆၵေႃႈ တုၵ်ႉၶၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁဝ်းပဵၼ်ႁဝ်းလႄႈ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းဢမ်ႇၸႂ်ႈႁဝ်း ဢမ်ႇပဵၼ်ႁဝ်း ဢမ်ႇမီးႁဝ်း ဢမ်ႇၸႂ်ႈတႄႉ ယူႇတၢမ်းသၽႃႇဝတီႈမၼ်းပဵၼ်ယူႇ။ ပေႃးမၼ်းၵိူတ်ႇမႃးယဝ်ႉၼႆၵေႃႈ ပေႃးဢဝ်လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်း ဢၼ်ႁဝ်းၸိူၵ်ႈတႄႉ ႁႂ်ႈမၼ်းတင်ႈယူႇ ဢမ်ႇၶႂ်ႈမၼ်းလူႉမၼ်းၵွႆ ဢမ်ႇၶႂ်ႈမၼ်းၽၢတ်ႇမၼ်းယၢၼ်။ ၵူၺ်းၵႃႈ ထိုင်ၶၢဝ်းယၢမ်းမၼ်းမႃးၼႆႉ ၵေႃႈၵႃႈတေလႆႈလူႉ ၵေႃႈၵႃႈတေလႆႈၽၢတ်ႇ ၵေႃႈၵႃႈတေလႆႈယၢၼ်။ ၵွပ်ႈပိူဝ်ႈၼၼ်ၼႃႇ ၵူႈၸိူဝ်ႉၵူႈလွင်ႈၼၼ်ႉၼႆႉ မၼ်းမီးၵၢၼ်ၵိူတ်ႇၶိုၼ်ႈတင်ႈယူႇ ၵေႃႈလူႉၵႂႃႇ။ လွင်ႈသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆႉႁဝ်းၼၼ်ႉၼႃႇ ပေႃးမၼ်းၵိူတ်ႇမႃးယဝ်ႉ ႁၼ်ယဝ်ႉ ပေႃးႁၼ်ယဝ်ႉ ၶႂ်ႈလႆႈသိုဝ်ႉမႃးယဝ်ႉၼႆ မၼ်းတင်ႈယူႇ မၼ်းၵဵပ်းဝႆႉသိမ်းဝႆႉယူႇ။ ပေႃးၵႆႉၼုင်ႈၵႆႉဝႆႉ ႁိုင်ႁိုင် ၼုင်ႈဝႆႉမႃးလႄႈသင် ပေႃးၵႆႉၼုင်ႈၵႆႉဝႆႉၵေႃႈ ၵဝ်ႇသဝ်းဝဝ်းမွင်ၵႂႃႇ၊ ပေႃးယွမ်းမႃးၵေႃႈ ဢမ်ႇမိူၼ်ၵဝ်ႇ။ ၼၼ်ႉၵေႃႈ ႁဝ်းဢမ်ႇၵႆႉၼုင်ႈၵႆႉဝႆႉလႄႈ ဢဝ်ၵဵပ်းသိမ်းဝႆႉလႄႈ မႅင်းသၢတ်ႇၶူပ်းႁႃႉ ၼူၶူပ်းႁႃႉၼႆၵေႃႈ မၼ်းၵေႃႈၵႃႈလႆႈပႅတ်ႈ။ ၵူႈၸိူဝ်ႉၵူႈလွင်ႈ မၼ်းပဵၼ်ထမ်ႇမတႃႇၶွင်မၼ်း။ ဢမ်ႇဝႃႈၶူဝ်းၸႂ်ႉၶူဝ်းသွႆႁဝ်း ဢမ်ႇဝႃႈၼမ်ႉလိၼ်ႁိၼ်ၽႃ ဢမ်ႇဝႃႈပဵၼ်သူၼ်ပဵၼ်ႁႆႈပဵၼ်ၼႃးႁဝ်းၼႆၵေႃႈ မၼ်းပိူင်ႈဢွၵ်ႇၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၼႆႉ ပေႃးတေဝႃႈပဵၼ်ၶွင်ႁဝ်းတႄႉၼႆ ၼမ်ႉလိၼ်ႁိၼ်ၽႃ ပဵၼ်ႁႆႈပဵၼ်သူၼ်ပဵၼ်ၼႃးၼႆႉ ပေႃးၶုတ်းၵႂႃႇၼႆႉ ဢၼ်ပဵၼ်မူတ်ႉပူၵ်ႇမူင်ႈမႅင်းၵေႃႈ မီးၼႂ်းမၼ်းၼင်ႇၵဝ်ႇ၊ မၼ်းၵေႃႈသမ်ႉဝႃႈပဵၼ်ႁိူၼ်းမၼ်းၼင်ႇၵဝ်ႇၼႃႇ။ ပဵၼ်မူတ်ႉပူၵ်ႇမူင်ႈမႅင်း ဢၼ်တီႈမၼ်းယူႇၼၼ်ႉ မိူၼ်ႁိူၼ်းႁဝ်းႁဵတ်းယူႇ ဝတ်ႉႁိူၼ်းၸိူဝ်းၼႆႉ ဢၼ်ၸႃႉပဵၼ်ၸွၵ်းႁိူၼ်းၼႆႉ ပဵၼ်တူၵ်းၵႄႉၼႆႉ ပဵၼ်မူတ်ႉၼႆႉ ၸိူဝ်းၼႆႉ ပဵၼ်ၼူၵ်ႉၼႆႉ ၸိူဝ်းၼႆႉ မၼ်းၵေႃႈဝႃႈပဵၼ်ႁိူၼ်းမၼ်းၼင်ႇၵဝ်ႇ၊ မၼ်းၵေႃႈဝႃႈပဵၼ်တီႈယူႇမၼ်း၊ မၼ်းၵေႃႈယူႇဝႃႈပဵၼ်တီႈမၼ်းၼႃႇ။ ၼႃႇ။ တႄႇပေႃးႁဝ်းၵႂႃႇယႃႉၵႂႃႇၵဝ်းၼႆၵေႃႈ မိူၼ်ၼင်ႇမၼ်းသမ်ႉဝႃႈ ႁဝ်းၵႂႃႇယႃႉတီႈယူႇတၼ်းသဝ်းမၼ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းသတ်ႉတဝႃႇတင်းမူတ်းတင်းသဵင်ႈၼႆႉ ပေႃးလႆႈယူႇတီႈလႂ် မိူဝ်းတီႈလႂ်ၼႆၵေႃႈ မၼ်းၶႂ်ႈၽၢတ်ႇတီႈၼၼ်ႈ။ ပေႃးၸႂ်တိတ်းၸႂ်ၸပ်းတီႈ ၸႂ်ပဵၼ်တီႈလႂ်ၼႆၵေႃႈ ၸႂ်မၼ်းယူႇတီႈၼၼ်ႈ။ ၸွင်ႇမိူဝ်ႈလႂ်ၼႆႉ ပေႃးႁဝ်းၵႂႃႇယိပ်းယပ်းၵပ်းဢၼ်လႂ် တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆႉ ပေႃးမၼ်းမီးဢၼ်မႃးယႃႉမႃးၵဝ်း မီးဢၼ်မႃးႁဵတ်းႁႂ်ႈယႃႉ ၽၢတ်ႇလႆႈသင် မႃးႁဵတ်းႁႂ်ႈဢၼ်တုမ်ႉတိူဝ်ႉၸႂ်မႃးလႆႈသင်ၼႆၵေႃႈ မၼ်းၵေႃႈတုၵ်ႉၶ။ ပေႃးဝႃႈ သၽေႃးၵူႈၸိူဝ်ႉၵူႈလွင်ႈ မၼ်းပဵၼ်သၽႃႇဝၶွင်မၼ်း၊ ဢမ်ႇမီးဢၼ်လႂ် တီႈယူႇထႃႇဝရမၼ်ႈၶိုၼ်းလႆႈ။ ပွင်ႇၸႅင်ႈလႅင်းၸႂ် ၼႂ်းသၽႃႇဝ တီႈမၼ်းပဵၼ်ယူႇ၊ ပွင်ႇၸႅင်ႈလႅင်းၸႂ် တီႈတြႃး တီႈမၼ်းပဵၼ်ယူႇ။ ၵွပ်ႈပိူဝ်ႈတြႃးၼႆႉ မၼ်းပဵၼ်သၽႃႇဝ မၼ်းတိုၼ်းမီးဝႆႉယူႇ။ ၽြႃးပဵၼ်ၸဝ်ႈ ဢမ်ႇပွင်ႉမႃးၼႆ မၼ်းတိုၼ်းမီးဝႆႉ။ ၽြႃးပွင်ႉမႃးၼႆႉ ၵွပ်ႈပိူဝ်ႈလႆႈႁူႉႁၼ် သၽေႃးသၽႃႇဝ တီႈမၼ်းပဵၼ်ယူႇ ၼႂ်းသဵတ်ႈၸႃႇတြႃးသီႇပိူင် တီႈဢၼ်မၼ်းၽုတ်းပွၵ်ႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ ၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတၼၼ်ႉၼႆႉ ၽြႃးပဵၼ်ၸဝ်ႈ ဢမ်ႇပွင်ႉမႃးၼႆၵေႃႈ မၼ်းတိုၼ်းမီးဝႆႉယူႇ။ ၵူၺ်းၵႃႈ မၼ်းဢမ်ႇမီးၽႂ်ၵႂႃႇႁူႉႁၼ်လႄႈ ဢဝ်မႃးၸီႉသင်ႇၼႄ ႁဝ်းႁႃးလႆႈယိၼ်းလႆႈထွမ်ႇ လႆႈၸၢင်ႈလႆႈတိုဝ်းလႆႈၵမ်ၵၼ်ၼႃႇ။ ၼႃႇ မဵဝ်းဝႃႈ သဵတ်ႈၸႃႇဢၼ်ဝႃႈၼႆႉ မၼ်းတိုၼ်းပဵၼ်ဢၼ်မီးဝႆႉယူႇယဝ်ႉ ၼႂ်းလုၵ်ႈၵမ်ႇၽႃႇ ၼႃႇ ဢၼ်မၢၼ်ႇမႅၼ်ႈယူႇသီႇပိူင် ဢၼ်ႁဝ်းထုၵ်ႇလီႁူႉ ထုၵ်ႇလီပွင်ႇၸႅင်ႈလႅင်းၸႂ် ထုၵ်ႇလီၶဝ်ႈဢူၵ်းၶဝ်ႈၸႂ် ထုၵ်ႇလီမေႃယွမ်းႁပ်ႉသၽႃႇဝပိူင်တႄႉ တီႈမၼ်းပဵၼ်ယူႇ။ ဢၼ်မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉ ပဵၼ်သင်၊ ၼႆႉပဵၼ်တုၵ်ႉၶ၊ ၼႆႉပဵၼ်ႁဵတ်ႇဢၵျွင်းတုၵ်ႉၶ၊ ၼႆႉပဵၼ်ၽွၼ်းဢၵျူဝ်းသုၶ၊ ၼႆႉပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ တင်းပုတ်းတင်းမူတ်းတင်းသဵင်ႈၼႆႉ မီးဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ။ ပေႃးမီးဢၵျွင်းတုၵ်ႉၶ ဢၵျူဝ်းတုၵ်ႉၶၼႆၵေႃႈ ဢၵျွင်းသုၶလႄႈ ဢၵျူဝ်းသုၶၼႆႉ တိုၼ်းမီး။ ဢၵျွင်းတုၵ်ႉၶပဵၼ်ႁဵတ်ႇ ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ၊ ၽွၼ်းဢၵျူဝ်းတုၵ်ႉၶ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶ၊ ၽွၼ်းဢၵျူဝ်းသုၶ။ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ သဵတ်ႈၸႃႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလိူဝ်ပိူၼ်ႈတင်းသဵင်ႈၼႆႉၵေႃႈ လိူဝ်သေဢၼ်ၼႆႉ ဢမ်ႇမီးဢၼ်လႂ်ထႅင်ႈ။ တုၵ်ႉၶသဵတ်ႈၸႃႇၼႆႉ ပဵၼ်ႁိုဝ်ၼႆ ႁဝ်းၵိူတ်ႇယဝ်ႉထဝ်ႈ ထဝ်ႈယဝ်ႉပဵၼ် ပဵၼ်ယဝ်ႉတၢႆ။ ဢၼ်ၼႆႉ ပဵၼ်သဵတ်ႈၸႃႇ ပဵၼ်ဢၼ်မၢၼ်ႇမႅၼ်ႈ။ ပေႃးၵိူတ်ႇၵေႃႈ ႁူႉဝႃႈတေထဝ်ႈဢႃႈ။ ဢမ်ႇတၼ်းထဝ်ႈၵေႃႈ လွင်ႈတၢင်းၸဵပ်းတၢင်းမႆႈၼႆႉ ဢမ်ႇၼမ်ၵေႃႈ ၵႄႇတိုၵ်းမႃး။ ၵူၺ်းၵႃႈ ပေႃးၵူၼ်းထဝ်ႈၼႆႉ ပေႃးပဵၼ်ယဝ်ႉ မၼ်းၼၢၼ်းႁၢႆ။ လုၵ်ႈဢွၼ်ႇၼၼ်ႉ ပေႃးပဵၼ်ယဝ်ႉ မၼ်းၸဵဝ်းႁၢႆ။ ၵမ်းလိုၼ်းသုတ်းမႃးၼႆႉ ဢမ်ႇမီးၽႂ်ဢႃႈ တႃႇတေဢမ်ႇတၢႆ၊ တၢႆၵူႈၵေႃႉ။ တႄႇဝႃႈ တၢႆၼႆႉ မၼ်ႈၵိုမ်းၼၼ်ႉၼႃႇ။ လွင်ႈတၢင်းၵိူတ်ႇၼႆႉ ဢမ်ႇမၼ်ႈၵိုမ်းၼႃႇ၊ လွင်ႈတၢင်းထဝ်ႈၼႆႉ ဢမ်ႇမၼ်ႈၵိုမ်းၼႃႇ၊ လွင်ႈတၢင်းပဵၼ်ၼႆႉ ဢမ်ႇမၼ်ႈၵိုမ်း၊ ၵူၺ်းၵႃႈ လွင်ႈတၢင်းတၢႆၼႆႉ မၼ်ႈၵိုမ်း။ ၵူၺ်းၵႃႈ တၢႆယဝ်ႉဢမ်ႇၵိူတ်ႇ လႄႈ တၢႆယဝ်ႉၵိူတ်ႇ မၼ်းမီးသွင်ပိူင်။ တၢႆယဝ်ႉၵိူတ်ႇၼႆႉ ပဵၼ်ပုထုဇၼႃႇ၊ တၢႆယဝ်ႉဢမ်ႇၵိူတ်ႇၼၼ်ႉ ပဵၼ်ရႁၼ်းတႃႇ။ တၢႆယဝ်ႉၵိူတ်ႇ ဢမ်ႇပူၼ်ႉၸဵတ်းပွၵ်ႈ ပဵၼ်သေႃးတႃႇပၼ်ႇ၊ တၢႆယဝ်ႉဢမ်ႇတၢႆ တၢႆဢမ်ႇပူၼ်ႉသၢမ်ပွၵ်ႈ ပဵၼ်သၵတႃႇၵၢမ်ႇ၊ တၢႆထႅင်ႈပွၵ်ႈလဵဝ် ပွၵ်ႈထူၼ်ႈသွင်မႃး ဢမ်ႇတၢႆၼႆႉ ပဵၼ်ဢၼႃႇၵၢမ်ႇ၊ တိုၼ်းဢမ်ႇတၢႆၵမ်းလဵဝ်ဢႃႈ လႆႈၸႂ်ဢမ်ႇတၢႆၼႆႉ ပဵၼ်ရႁၼ်းတႃႇ။ ၼႆႉ ၵူၺ်းၵႃႈ လွင်ႈတၢင်းတၢႆၼႆႉ တိုၼ်းမၼ်ႈၵိုမ်းဢႃႈ ၼႃႇ၊ လွင်ႈတၢင်းၵိူတ်ႇၼႆႉ ဢမ်ႇမၼ်ႈၵိုမ်း၊ တၢင်းထဝ်ႈၼႆႉ ဢမ်ႇမၼ်ႈၵိုမ်း၊ တၢင်းပဵၼ်ၼႆႉ ဢမ်ႇမၼ်ႈၵိုမ်း။ ၼႆႉ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈလႄႈ ၼႆႉၵေႃႈ မၼ်းဢမ်ႇမီး ဢမ်ႇဝႃႈပဵၼ်ၶုၼ် ဢမ်ႇဝႃႈၵူၼ်းမၢၵ်ႈမီးလီပဵၼ် ဢမ်ႇဝႃႈၵူၼ်းႁၢင်ႈလီႁၢင်ႈၸႃႉ ဢမ်ႇဝႃႈၵူၼ်းၶိူဝ်းတႅမ်ႇၶိူဝ်းသုင် ၶိူဝ်းမဵဝ်းႁိုဝ်ၵေႃႈ လွင်ႈတၢင်းဢၼ်ၼႆႉ မၼ်းတိုၼ်းပဵၼ်ၵၼ်ၵူႈၵေႃႉ။ ဢမ်ႇဝႃႈဝႆႉၼႆႉ သတ်ႉတဝႃႇတင်းမူတ်းတင်းသဵင်ႈ လွင်ႈတၢင်းသဵတ်ႈၸႃႇ မၼ်းမၢၼ်ႇမႅၼ်ႈၸိုဝ်ႈၸႂ်ႈၼႆႉ တူဝ်မီးၸႂ် ဢမ်ႇမီးၸႂ်ၼႆႉၵေႃႈ မၼ်းတိုၼ်းမီးလွင်ႈတၢင်းလႅၵ်ႈလၢႆႈယူႇ။ ဝၼ်းၼိုင်ႈၵေႃႈဝၼ်းၼိုင်ႈ ဝူင်ႈၼိုင်ႈၵေႃႈဝူင်ႈၼိုင်ႈ လိူၼ်ၼိုင်ႈၵေႃႈလိူၼ်ၼိုင်ႈ ပီၼိုင်ႈၵေႃႈပီၼိုင်ႈ။ တေႃႇထိုင်ၼႂ်းလူၵ်ႈၵမ်ႇၽႃႇၼႆႉ မၼ်းယင်းတေလူႉ တေၵွႆ တေၵူၼ်ႇ တေပင်း တေတႅၵ်ႇပႅတ်ႈ။ ပေႃးႁဝ်းဢဝ်တႃတူၺ်းၼႆႉ မၼ်းတေဢမ်ႇတႅၵ်ႇငၢႆႈငၢႆႈ တေယူႇၸိူင်ႉၼႆ။ ၵူၺ်းဝႃႈ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃး ပေႃးမၼ်းလူတ်ႇလၢင်ႉမႃးၼႆၵေႃႈ ၵေႃႈတေလႆႈတႅၵ်ႇဢဝ်ၼင်ႇၵဝ်ႇ။ မၼ်းဢမ်ႇၸႂ်ႈတေယူႇထႃႇဝရလႆႈ။ ဢၼ်သဵတ်ႈၸႃႇတြႃးၼႆႉၼႆႉ မၼ်းမီးတႄႉ တုၵ်ႉၶတူဝ်ၼႆႉၼႆႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆ လွင်ႈတၢင်းလႆႈထူပ်းၺႃးၵၼ်ၵေႃႈ ႁူႉဝႃႈတိုၼ်းတေလႆႈၽၢတ်ႇၵၼ် ၼႆႉ ဢမ်ႇမီးၽႂ်ယႃႇလႆႈလွတ်ႈလႆႈ။ ဢၼ်ႁဝ်းႁၵ်ႉသမ်ႉလႆႈယူႇၵႆ ဢမ်ႇၽၢတ်ႇလိဝ်ၵေႃႈၽၢတ်ႇတၢႆ ၼႆႉၵေႃႈပဵၼ်တုၵ်ႉၶ။ တႄႇဝႃႈ ၵိူတ်ႇၵေႃႈပဵၼ်တုၵ်ႉၶ ယူႇၼႂ်းတွင်ႉၶၢဝ်းတၢင်းပေႃႈ ၶၢဝ်းတၢင်းမႄႈၼၼ်ႉ ၶၢဝ်းတၢင်း 8 လိူၼ် 9 လိူၼ်။ ထဝ်ႈၵေႃႈပဵၼ်တုၵ်ႉၶ ၵိူတ်ႇမႃးဝၼ်းၵေႃႈထဝ်ႈယဝ်ႉ 10 ဝၼ်းၵေႃႈထဝ်ႈ 10 ဝၼ်း၊ 1 လိူၼ်ၵေႃႈထဝ်ႈ 1 လိူၼ်ၼႃႇ။ မၼ်းတုၵ်ႉၶၸိူင်ႉႁိုဝ်ၼႆ မၼ်းၸၢင်ႈၽိုၼ်ႉၸၢင်ႈၼိုင် ၸၢင်ႈၶွမ်ႈႁင်းၵူၺ်း လိူဝ်သေလူဝ်ႇႁွင်ႉလူဝ်ႇႁႆႈ။ မၢင်မိူဝ်ႈၶႂ်ႈယၢၵ်ႇၼူမ်း ပေႃးၶီႈယဵဝ်ႈမႃး ဢမ်ႇၸၢင်ႈၸဵတ်ႉတၢင်းၵူၺ်းၼႃႇ ၵေႃႈၶႃႈတေလႆႈႁႆႈ ၼႆႉ တုၵ်ႉၶ။ ၽိုၵ်းၶွမ်ႈၵေႃႈတုၵ်ႉၶ၊ ၽိုၵ်းၵၢၼ်းၵေႃႈတုၵ်ႉၶ၊ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈၵေႃႈတုၵ်ႉၶ၊ တွင်ႈၶိုၼ်ႈမႃးပဵၼ်ဝၢဝ်ႇပဵၼ်သၢဝ်ၵေႃႈတုၵ်ႉၶ မိူၼ်ဝၢဝ်ႇသၢဝ်၊ တႄႇၼႃႈႁေႃတေႃႇႁိူၼ်းၼႆႉၵေႃႈတုၵ်ႉၶ မိူၼ်ၼင်ႇတႄႇၼႃႈႁေႃတေႃႇႁိူၼ်း။ ပေႃးထဝ်ႈမႃးၵေႃႈ ႁႃတီႈဝႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢၵ်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ပဵၼ်ယေႃးၵႃႇ တင်းၸဵပ်း တင်းမႆႈ တင်းၶႆႈ တင်းၼၢဝ်ၵေႃႈတုၵ်ႉၶ၊ လႆႈတၢႆ ၸမ်တေတၢႆမႃးၼႆႉၵေႃႈတုၵ်ႉၶ၊ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၵေႃႈပဵၼ်တုၵ်ႉၶ၊ လႆႈယူႇၸမ်မီးမွမ်းၵူၼ်း တီႈဢၼ်ႁဝ်းဢမ်ႇပေႃးႁၵ်ႉ ႁဝ်းပေႃးမၵ်ႉ ပေႃးၸိူၵ်ႈၼႆႉၵေႃႈပဵၼ်တုၵ်ႉၶ။ ၼႆႉႁွင်ႉဝႃႈ တုၵ်ႉၶသဵတ်ႈၸႃႇ။ ဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈ ဢၼ်ၼႆႉၵေႃႈ ဢမ်ႇမီးသင်ထႅင်ႈ။ တႄႇပေႃးပဵၼ်ၼၼ်ၼႆ သမ်ႉတေပူၼ်ႉၸိူင်ႉႁိုဝ်လႃႇ တုၵ်ႉၶၼႆႉ ၵွပ်ႈပိူဝ်ႈသင်လႄႈ မၼ်းပဵၼ်ၼႆ။ မႅၼ်ႈမိူၼ်ၽြႃးပဵၼ်ၸဝ်ႈႁဝ်းၼႆႉ ဢေႃႈ ထဝ်ႈၼႆႉ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈမီးႁဵတ်ႇႁၢၵ်ႈငဝ်ႈဢၵျွင်းၵိူတ်ႇ ၸင်ႇတေမီးဢၵျူဝ်းထဝ်ႈဢႃႈ။ ၵွပ်ႈပိူဝ်ႈလွင်ႈထဝ်ႈၼႆႉ မၼ်းၸဝ်ႈဢမ်ႇပႆႇႁူႉၼႃႇ ပေႃးဢမ်ႇၵႂႃႇဢႅဝ်ႇတူၺ်း။ ယင်းတိုၵ်ႉဝႃႈ တႄႇၵဝ်ႇၼႆႉ တေၼုမ်ႇတိၵ်းတိၵ်းၼၼ်ႉၼႃႇ။ ပေႃးထိုင်ၵႂႃႇဢႅဝ်ႇတူၺ်းဝၢၼ်ႈမိူင်းၼႆႉ ၸင်ႇတေႁၼ်ၵူၼ်းထဝ်ႈ ၽီၶဝ်မႃးၽၢၼ်ႇပၼ်ၼၼ်ႉ။ ပေႃးလႆႈႁၼ်ယဝ်ႉၼႆ ၵိူတ်ႇသင်ႇဝေႇၵတြႃး ပွၵ်ႈၶိုၼ်းမႃးဝူၼ်ႉ ၵွပ်ႈပိူဝ်ႈသင်လႄႈထဝ်ႈ၊ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းၵိူတ်ႇလႄႈ မၼ်းၸင်ႇတေထဝ်ႈ။ ၵမ်းၼႆႉ ပေႃးၵႂႃႇတၢင်းဝၢၼ်ႈ ၵႂႃႇႁၼ်ၵူၼ်းပဵၼ် ၵွပ်ႈပိူဝ်ႈသင်လႄႈပဵၼ်၊ ၵွပ်ႈပိူဝ်ႈႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈလႄႈ ၽွၼ်းဢၵျူဝ်းၼႆႉ မၼ်းထိုင်တေၸဵပ်းမႆႈၶႆႈၼၢဝ်။ ၵမ်းၵႂႃႇတၢင်းပွင် ၵႂႃႇႁၼ်ၵူၼ်းတၢႆ ၵွပ်ႈပိူဝ်ႈသင်လႄႈတၢႆ၊ ၵွပ်ႈပိူဝ်ႈမီးႁဵတ်ႇႁၢၵ်ႈငဝ်ႈဢၵျွင်းထဝ်ႈ ၸင်ႇတေမီးၽွၼ်းဢၵျူဝ်းတၢႆ။ ဢေႃႈ တြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မၼ်းတိုၼ်းမီးၼႆၼႃႇ။ ပေႃးၼႂ်းလေႃးၵလူင်ၼႆႉ မၼ်းတိုၼ်းမီးလွင်ႈတၢင်းသၢၼ်ၶတ်းၵၼ်။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇ မၼ်းတိုၼ်းမီး၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၼႆႉ တိုၼ်းမီးဝႃႈ။ ပေႃးမီးပဵၼ်ၼႆ ဢၼ်ပဵၼ်မၼ်းတိုၼ်းမီးဝႃႈ၊ ပေႃးမီးတၢႆ ဢၼ်တၢႆၵေႃႈတိုၼ်းမီးဝႃႈ။ ၵဝ်တေၵႂႃႇႁႃတြႃးတီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ တြႃးတီႈဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆၼႆႉ ဢၼတ်ႉတ။ ပေႃးပွင်ႇၸႅင်ႈလႅင်းၸႂ်ဢၼတ်ႉတ ၶဝ်ႈၸႅင်ႈ ၶဝ်ႈၸႂ်ဢၼတ်ႉတယဝ်ႉၼႆၵေႃႈ ႁဝ်းတေလႆႈယႃႈယႃဢမတ။ တြႃးဢၼ်ဢမ်ႇၵိူတ်ႇ ထဝ်ႈ ပဵၼ် တၢႆ တြႃးဢၼ်ဝႃႈၼၼ်ႉၵေႃႈ ပဵၼ်ဢၼတ်ႉတ ဢၼ်ႁဝ်းဝႃႈမႃး။ ဢၼ်ႁဵတ်းႁႂ်ႈႁဝ်းၵိူတ်ႇ ႁဝ်းထဝ်ႈ ႁဝ်းပဵၼ် ႁဝ်းတၢႆၼႆႉ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈဢတ်ႉတ။ ဢတ်ႉတပဵၼ်ၵဝ် ၵဝ်ပဵၼ်၊ မႃႇၼမီးၵဝ် ၵဝ်မီး၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ၶႂ်ႈလႆႈဢၼ်မီးၵဝ် ၵဝ်မီး။ ဢၼ်ၼႆႉပဵၼ်ႁဵတ်ႇႁၢၵ်ႈငဝ်ႈ။ ပေႃးဝႃႈတီႈႁိုဝ်ၵႂၢင်ႈၼႆၵေႃႈ တၼ်ႇႁႃႇ၊ ၵွပ်ႈပိူဝ်ႈတၼ်ႇႁႃႇ ၵွပ်ႈပိူဝ်ႈတၼ်ႇႁႃႇ ပဵၼ်ဢၵျွင်း ဢၵျူဝ်းမၼ်းၸင်ႇလႆႈၵိူတ်ႇ ဢုပႃႇတၢၼ်ႇ။ တႃႇတေၵႂႃႇတၢင်းၼႃႈၼႆႉ တႃႇတေသိုပ်ႇၵိူတ်ႇသိုပ်ႇပဵၼ်ထႅင်ႈၼႆႉ ႁဵတ်ႇႁၢၵ်ႈငဝ်ႈဢၵျွင်းပၸ်ႉၸုပၼ်ႇၼႆႉ ပဵၼ်သင်၊ ပဵၼ်တၼ်ႇႁႃႇ။ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ ၵႃႇမတၼ်ႇႁႃႇ မုင်ႈမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမျၢတ်ႈ။ ရူႇပတၼ်ႇႁႃႇ မုင်ႈမွင်းၶႂ်ႈပဵၼ်သၢင်ရူႇပ။ ဢရူႇပတၼ်ႇႁႃႇ မုင်ႈမွင်းၶႂ်ႈပဵၼ်သၢင်ဢရူႇပ ၸိူင်ႉၼႆ။ သဵၼ်ႈတၢင်းမၼ်းယၢင်ႈၼႆႉ မၼ်းမီးယူႇလၢႆသဵၼ်ႈ၊ မီးယူႇႁႃႈသဵၼ်ႈ။ သဵၼ်ႈတၢင်းဢၵုသူဝ်ႇ တုၸရိူၵ်ႈၼၼ်ႉ တေလူင်းတၢင်းတႂ်ႈ။ ဢဝ်တင်ႈတႄႇ သတ်းတိရိတ်ႉသၢၼ်ႇ ပဵတ်ႉတ ဢသုရၵၢႆ ၼႃႇရၢႆး။ ၼႂ်းသဵၼ်ႈတၢင်းမီးသိၼ်မီးထမ်းၼၼ်ႉ တေလႆႈပဵၼ်ၵူၼ်းၼႆႉ ပဵၼ်ၽီ။ သဵၼ်ႈတၢင်းႁဵတ်းတႃႇၼ သီႇလၼၼ်ႉ သဵၼ်ႈတၢင်းႁဵတ်းသီႇလလႄႈ သမႃႇထိၼၼ်ႉၼႆႉ တေလႆႈႁွတ်ႈထိုင်မိူင်းသၢင်ရူႇပ ဢရူႇပ။ ၼႆႉႁွင်ႉဝႃႈ ပဵၼ်ဢွင်ႈတီႈသတ်ႉတဝႃႇ တီႈပၼ်ႇၶိုၼ်ႈပၼ်ႇလူင်း။ သဵၼ်ႈတၢင်းထႅင်ႈဢၼ်ၼိုင်ႈၼၼ်ႉ ပဵၼ်သဵၼ်ႈတၢင်းၼိပ်ႉပၢၼ်ႇ။ ပေႃးၶႂ်ႈၵႂႃႇၼိပ်ႉပၢၼ်ႇၼႆႉ တေလႆႈဢဝ်လၢႆမိုဝ်း လႆႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ၵွပ်ႈပိူဝ်ႈ ၽွင်းယၢမ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေဝေႇတၼႃႇ ၵွပ်ႈပိူဝ်ႈၶႂ်ႈလႆႈဝေႇတၼႃႇ မၼ်းၸင်ႇလႆႈၵိူတ်ႇတၼ်ႇႁႃႇ။ ၵွပ်ႈပိူဝ်ႈၸိူၵ်ႈပျေႃႇ ၸိူၵ်ႈမူၼ်ႈ ၸိူၵ်ႈသိူဝ်း ၵွပ်ႈပိူဝ်ႈၵူဝ်တုၵ်ႉၶ။ ဢၼ်ႁဝ်းၸိူၵ်ႈပျေႃႇ ၸိူၵ်ႈမူၼ်ႈ ၸိူၵ်ႈသိူဝ်းၼၼ်ႉၼႆႉ လၢႆးႁႃႁဝ်းသမ်ႉ ႁႃဢမ်ႇၸႂ်ႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ပေႃးတုၵ်ႉၶ ပေႃးၸဵပ်းၵူၼ်ႈ ၶိုၼ်ႈမွႆႈၵႅၼ်ႇမႃးၼႆႉ မၼ်းႁႃလၢႆးပၢႆႈ မၼ်းဢမ်ႇၸႂ်ႈယွမ်းႁပ်ႉဢႃႈ။ ၼင်ႇႁိုဝ်တေၸဵပ်းႁၢႆ ၼင်ႇႁိုဝ်တေမေႃယူႇလႆႈ ပၢႆႈမၼ်းမီးသွင်ပၢႆႈၼႃႇ။ ပၢႆႈယၢႆႉၶၢႆႉၼိုင်ႈ ပၢႆႈၸဵပ်း ဢဝ်ဢႃႇယုင်ႇပၢႆႈ ၼႆႉပဵၼ်ဢုပဵၵ်ႉၶႃႇ။ လႅၵ်ႈလၢႆႈၶၢႆႉၼၼ်ႉ ပဵၼ်သုၶဝေႇတၼႃႇ၊ ဢၼ်ဢဝ်ဢႃႇယုင်ႇပၢႆႈၼၼ်ႉ ပဵၼ်ဢုပဵၵ်ႉၶႃႇဝေႇတၼႃႇ။ တႃႇတေႁႂ်ႈတၼ်ႇႁႃႇၼၼ်ႉ ၵိုတ်းပႅတ်ႈလႆႈ တေဢမ်ႇသိုပ်ႇၵႂႃႇပဵၼ်ဢုပႃႇတၢၼ်ႇၼၼ်ႉၼႃႇ။ ယႃႇပေၵူဝ်ၸဵပ်းၼၼ်ႉၼႃႇ။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ၊ လူမ်းႁႅင်းၾႆးလုၵ်ႉ လိၼ်ၶႅမ်ၼမ်ႉႁႅင်ႈ၊ လူမ်းႁႅင်းၾႆးလုၵ်ႉ ၶဝ်ႈသုၵ်းၼမ်ႉႁႅင်ႈ၊ တၢင်ႇႁႂ်ႈမၼ်းၽူတ်းၽူတ်း။ ဢၼ်ၼႆႉ လၢႆးၼင်ႇႁိုဝ်လႄႈ တၼ်ႇႁႃႇမၼ်းတေတူၵ်းပႅတ်ႈၼၼ်ႉ။ လႄႈၵေႃႈ ပိူဝ်ႈႁဵတ်ႇႁၢင်ႈဢဝ် ဢၵျွင်းတုၵ်ႉၶ ဢၼ်ႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈတၼ်ႇႁႃႇ ၵွပ်ႈပိူဝ်ႈတၼ်ႇႁႃႇ ၵႂၢမ်းယၢၵ်ႇၶႂ်ႈၶႂ်ႈပဵၼ် ပဵၼ်ဢၵျွင်းႁဵတ်ႇမၼ်း။ ၼႆႉ ဢၼ်ၶဝ်ႈၸႂ်ငၢႆႈငၢႆႈ ၵွပ်ႈပိူဝ်ႈဢတ်ႉတ ပဵၼ်ႁဵတ်ႇႁၢင်ႈဢဝ်ဢၵျွင်းမၼ်း။ တီႈဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼႆႉ မီးၼႆႉ ႁွင်ႉဝႃႈ သုၶ။ သုၶၼႆႉ ၽွၼ်းၶွင်သုၶၼႆႉ ပဵၼ်သင်ၼႆႉ ပဵၼ်ၼိရေႃးထသၸ်ႉၸႃႇ။ ၼိရေႃးထသၸ်ႉၸႃႇ ပဵၼ်သင် ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်သင်ၼႆ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ပေႃးဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၵေႃႈ ဢမ်ႇတုၵ်ႉၶယဝ်ႉ။ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ၊ တေလႆႈယၢင်ႈၸွမ်းသဵၼ်ႈတၢင်း ဢရိယမၵ်ႉၵပႅတ်ႇပိူင်၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ၊ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ၊ ႁၼ်ဝႃႈ ဢမ်ႇမီးႁူဝ်မီးၶႃ ဢမ်ႇမီးမိုဝ်းမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ဝူၼ်ႉမၢၼ်ႇမႅၼ်ႈဝႃႈ ပဵၼ်ဢၼတ်ႉတ ဢမ်ႇၸႂ်ႈၶွင်ၵဝ်။ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လု။ သမ်ႇမႃႇသင်ႇၵပ်ႉပ ဝူၼ်ႉဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လုၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇမီးပိူၼ်ႈမီးႁဝ်း ဢမ်ႇမီးၶဝ်မီးၵဝ်။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ပဵၼ်ဢၼတ်ႉတ။ ပိူၼ်ႈၼၼ်ႉ မၼ်းဢမ်ႇမီးဢၼတ်ႉတ၊ ၶဝ်ၼႆႉ မၼ်းဢမ်ႇမီးဢၼတ်ႉတ၊ ၵဝ်ၼႆႉၵေႃႈ မၼ်းဢမ်ႇမီးဢၼတ်ႉတ၊ ႁဝ်းၼႆႉၵေႃႈ ဢမ်ႇမီးဢၼတ်ႉတ၊ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ်။ လွင်ႈတၢင်းႁၼ် ႁၼ်ဝႃႈ မၼ်းဢမ်ႇမီးတႄႉ။ လွင်ႈတၢင်းဝူၼ်ႉ ဝူၼ်ႉဝၢင်းဝႃႈ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇလႆႈ။ ဢၼ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ သမ်ႇမႃႇဝႃႇၸႃႇၼႆႉ တၢင်းလၢတ်ႈၸိုဝ်ႈၸႂ်ႈ၊ သမ်ႇမႃႇၵမ်ႇမၼ်ႇတ ၵၢၼ်ႁဵတ်းၸိုဝ်ႈၸႂ်ႈ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်ၸိုဝ်ႈၸႂ်ႈ။ ႁဝ်းဢမ်ႇလူဝ်ႇၵႂႃႇပႅတ်ႉၵႂႃႇလႅၼ်ႈ ဢမ်ႇလူဝ်ႇၵႂႃႇသင်ႇတႂ်ႈသင်ႇၼိူဝ်ပိူၼ်ႈ ပိူၼ်ႈႁွင်ႉဝႃႈ သမ်ႇမႃႇဝႃႇၸႃႇ တၢမ်မီးတၢမ်ၵိူတ်ႇ။ သမ်ႇမႃႇၵမ်ႇမၼ်ႇတ ၵၢၼ်တီႈႁဵတ်းၵေႃႈ လိူဝ်သေၼင်ႈႁဵတ်းၵၢၼ်တြႃး ဝၼ်းလႂ်သီႇပွၵ်ႈ၊ ၼွၼ်းၵေႃႈ ၶုၵ်းၸႂ်လႆႈတြႃး၊ ပႆၵေႃႈ ၶုၵ်းၸႂ်လႆႈတြႃး၊ ယၢင်ႈၵေႃႈ ၶုၵ်းၸႂ်လႆႈတြႃး၊ ၵိၼ်ယူႇၵေႃႈ ၶုၵ်းၸႂ်လႆႈတြႃး။ ဢမ်ႇၸႂ်ႈဝႃႈ ၵိၼ်ဢဝ်တၢမ်ၶႂ်ႈၵိၼ်ဝႃႈ မိူၼ်ႁဝ်းၵိၼ်ဝူၼ်ႉ ၶုၵ်းၸႂ်လႆႈ ဢႃႇႁႃႇရ တၢင်းၵိၼ် တင်းမူတ်းတင်းသဵင်ႈၼၼ်ႉ ၵိၼ်ပိူဝ်ႈလူဝ်ႇႁႂ်ႈမၼ်းယူႇၵႂႃႇ တေႃႇတႄႉယူႇ တေႃႇတႄႉလဵင်ႉဢသၢၵ်ႈသၢႆၸႂ်ၵႂႃႇ။ ၼုင်ႈၵေႃႈ ပုၼ်ႈတႃႇ တႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်ဝူၺ်ႇ။ ထိုင်ၶၢဝ်းယၢမ်းၵိၼ် ၵိၼ်ၵေႃႈဢမ်ႇလႆႈ။ ပေႃးၵိၼ်ယဝ်ႉ ထိုင်ၶၢဝ်းယၢမ်းလူဝ်ႇယဵဝ်ႈလူဝ်ႇၶီႈ ဢမ်ႇယဵဝ်ႈဢမ်ႇၶီႈၵေႃႈဢမ်ႇလႆႈ။ တွၼ်ႈၼင်ႇဢၼ်ႁဝ်းၵႂႃႇၶဝ်ႈႁွင်ႈၼမ်ႉ ႁဝ်းၽၢႆႇဝၢဝ်ႇၽၢႆႇၼၵ်းၼၼ်ႉၼႆၵေႃႈ ပဵၼ်တြႃးမူတ်းမူတ်းၼင်ႇၵဝ်ႇ။ မၼ်းဢမ်ႇၸႂ်ႈဝႃႈ တြႃးၼႆႉ မၼ်းတေမီးၼႂ်းသွင်ၼႃႈၽြႃးၼႆႉ ဢမ်ႇၸႂ်ႈ။ ဢၼ်ႁဝ်းယူႇၵူႈၸိူဝ်ႉၵူႈလွင်ႈ မိူဝ်ႈၼွၼ်းၼႆသင် ပေႃးၸႂ်ပိဝ်မႃးၵေႃႈ ဝူၼ်ႉၶုၵ်းၸႂ်လႆႈတြႃး၊ ဝူၼ်ႉဝၢင်းမၢတ်ႈတူၺ်းပဵၼ်ဢၼတ်ႉတ။ ဢၼ်တွင်ႉၸဵပ်း သမ်ႇမႃႇတိတ်ႉထိ တွင်ႉၸဵပ်းၼႆႉ တွင်ႉၸဵပ်းၼႆႉပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပ ဢၼ်ၸဵပ်းၼႆႉ ဢမ်ႇဝႃႈလႆႈ ဢၼတ်ႉတ လႆႈၵူႈတီႈၵူႈတၢင်း တြႃးၼႃႇ။ ၼႆႉ ၵၢၼ်ဢၼ်ထုၵ်ႇလီႁဵတ်းၼႆႉ မိူဝ်ႈၵိၼ် မိူဝ်ႈယူႇ မိူဝ်ႈၵႂႃႇ မိူဝ်ႈပႆ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈၼွၼ်းယူႇ ၸိူင်ႉၼႆၵေႃႈ တေလႆႈၶုၵ်းၸႂ်လႆႈ။ ၼႆႉ မၼ်းၸႂ်ႈလူဝ်ႇလႆႈၵႂႃႇႁဵတ်း ၵၢၼ်ၵႃႉၵၢၼ်ၶၢႆ မိူၼ်ႁဝ်းယူႇႁေႃယူႇႁိူၼ်း ႁဵတ်းၵၢၼ်ႁႆႈၵၢၼ်သူၼ်ၵေႃႈ မၼ်းမီးဢဝ်ၼႃႇ ဢၼ်ႁဝ်းႁဵတ်းၵၢၼ်တြႃး ၼႆႉ ႁွင်ႉဝႃႈ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ၵၢၼ်လဵင်ႉဢသၢၵ်ႈသၢႆၸႂ်။ ဢမ်ႇလူဝ်ႇလႆႈၵႂႃႇႁႃၼႂ်းၵၢတ်ႇ ဢမ်ႇလူဝ်ႇလႆႈၵႂႃႇသိုဝ်ႉၼႂ်းၵၢတ်ႇ လူဝ်ႇၵႂႃႇႁႃၼႂ်းႁႆႈၼႂ်းသူၼ်ၼၼ်ႉၼႃႇ။ မိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉ မၼ်းမီးၵူၼ်းႁဵတ်းပၼ်ၼၼ်ႉၼႃႇ။ ၸင်ႇဝႃႈ သမ်ႇမႃႇဢႃႇၸီႇဝ။ သမ်ႇမႃႇဝႃႇယႃႇမၼႆႉ တၢင်းၶတ်းၸႂ်မၢၼ်ႇမႅၼ်ႈ။ မိူၼ်ႁဝ်းၼင်ႈတြႃးဢထိထၢၼ်ႇၼႆႉ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ တီႈၵႄႇမၼ်းၼႆႉ မျၢတ်ႈၵေႃႈ ႁဝ်းဢမ်ႇသုမ်းၼႆႉ ပဵၼ်ႁိုဝ်ၵေႃႈယဝ်ႉ ၵေႃႈတေဢမ်ႇၽိုၼ်ႉၼိုင်တူင်ႉၶၢႆႉယၢႆႈ ၼႂ်းၶၢဝ်းတၢင်း 2 ၸူဝ်ႈမူင်းၼႆႉ 2 ၼႃႇရီၼႆႉ ႁွင်ႉဝႃႈ သမ်ႇမႃႇဝႃႇယႃႇမ။ သမ်ႇမႃႇသတိၼႆႉ တိုၼ်ႇႁူႉတူဝ်ဝႆႉသေႇသေႇ ဢမ်ႇၸႂ်ႈဝႃႈ ၵုမ်ႇၵႃႈဝူၼ်ႉတၢင်းလင် ပွင်ႇတၢင်းၼႃႈ ႁူႉႁၼ်တၼ်းၸွမ်းၸႂ်တီႈမၼ်းပဵၼ်ယူႇ။ မၼ်းဝူၼ်ႉတၢင်းလင်ၵေႃႈ ႁူႉဝႃႈမၼ်းဝူၼ်ႉတၢင်းလင်၊ ဝူၼ်ႉတၢင်းၼႃႈ ႁူႉဝႃႈမၼ်းဝူၼ်ႉတၢင်းၼႃႈ၊ မၼ်းဝူၼ်ႉသင်လႃးလႃးၵေႃႈ ႁူႉဝႃႈမၼ်းဝူၼ်ႉသင်လႃးလႃး။ တီႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼႆၵေႃႈ ႁူႉဝႃႈမၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်။ ၼႆႉႁူႉႁၼ်တၼ်းၸွမ်းၼႆႉ ႁွင်ႉဝႃႈ သမ်ႇမႃႇသတိ။ လွင်ႈတၢင်းတႅပ်းတတ်းသိၼ်ၸႂ်ၼၼ်ႉ တီႈတႄႉၼႆႉ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၼႆ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၶွင်ႁဝ်းၼႆ သမ်ႇမႃႇတိတ်ႉထိၼႆႉ ၶဝ်ႈမႃး ဝူၼ်ႉဝၢင်းပဵၼ်ဢၼတ်ႉတၼႆႉ ပဵၼ်သမ်ႇမႃႇသင်ႇၵပ်ႉပ ၶဝ်ႈမႃးတႅပ်းတတ်း ၼႆႉမၼ်းပိုင်ႈလိူဝ် ဢိင်လိူဝ်သေၵၼ်။ ၸင်ႇဝႃႈ သမ်ႇမႃႇသတိၼႆႉ မၼ်းတေၸွႆႈထႅမ်ႁႅင်း သမ်ႇမႃႇသင်ႇၵပ်ႉပ။ မၼ်းမိူၼ်ၼင်ႇၶွင်ဢဝ်မႃးဝၢင်းဝႆႉ သိုဝ်ႈၼႃႈႁဝ်းၼၼ်ႉၼႃႇ သမ်ႇမႃႇသတိ ဢၼ်ႁဝ်းဝူၼ်ႉယူႇၼၼ်ႉ။ ပေႃးမႃးဝၢင်း မိူၼ်ႁဝ်းမီးၽႃႉမိတ်ႈဝႆႉ မီးၵွၼ်ဝႆႉ ႁဝ်းသမ်ႉတေၽၼ်းၽိုၼ်းၼႆႉ ၽၼ်းလူဝ်ၼႆႉ ၽၼ်းၶွင်တီႈမၼ်းမီးဝႆႉ သိုဝ်ႈၼႃႈႁဝ်းၼႆႉ ၽၼ်းၵမ်းလႂ်ၵေႃႈ တိူဝ်ႉၵမ်းၼၼ်ႉ။ ဢၼ်မၼ်းတိူဝ်ႉၼႆႉ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းမီးသမ်ႇမႃႇသတိ။ ဢၼ်ၽၼ်းမၼ်းသမ်ႉပဵၼ်သင် ပဵၼ်သမ်ႇမႃႇသင်ႇၵပ်ႉပ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ။ ၵေႃႈၼႆ သမ်ႇမႃႇသမႃႇထိၼႆႉ ႁၢမ်ႈတင်ႈမၼ်ႈ ဢမ်ႇသၼ်ႇၶွၼ်း ယုၵ်ႉယၢႆႉၶၢႆႉၼိုင် တူဝ်ၵေႃႈမၼ်ႈ ၸႂ်ၵေႃႈမၼ်ႈ။ ၵူၼ်းႁဝ်းၼႆႉ ပေႃးမၼ်းသၼ်ႇၵႂႃႇသၼ်ႇမႃး ၶၢႆႉၵႂႃႇၶၢႆႉမႃး ၶီႇလူတ်ႉၶီႇၵႃးၵေႃႈယဝ်ႉ ပႆတၢင်းၵေႃႈယဝ်ႉ ပေႃးမၼ်းၼိမ်ၼႆ မၼ်းဢမ်ႇႁၼ်ဢႃႈ။ ၵူၼ်းပိူၼ်ႈလုၵ်ႉမႃးတၢင်းၼႃႈၼႆႉ မီးလၢႆၵေႃႉ ၵေႃႉယဵၼ်းပဵၼ်သွင်ၵေႃႉသၢမ်ၵေႃႉပႅတ်ႈ ၽႂ်ပဵၼ်ၽႂ်ၵေႃႈဢမ်ႇႁူႉဢႃႈ။ ၵွပ်ႈပိူဝ်ႈမၼ်းသၼ်ႇၶွၼ်းၼႃႇ မၼ်းဢမ်ႇႁၼ်လီလီ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းတေယၵ်ႉၽႂ်ၼိုင်ႈၵေႃႉ ႁဝ်းတေၼိမ်ၼႆတူၺ်းၵၼ်။ မၢင်ပွၵ်ႈၼႆႉ လိၵ်ႈတႃတူၺ်းလီလီၵွၼ်ႇၼႃႇ မၼ်းပဵၼ်ၽႂ်တႄႉ မီးသင်တႄႉတၢင်းၼႃႈၼၼ်ႉ။ ၼႆႉပဵၼ်သမ်ႇမႃႇသမႃႇထိ တင်ႈမၼ်ႈဝႃႈ။ သမ်ႇမႃႇသမႃႇထိၼႆႉ မၼ်းသမ်ႉတေၸွႆႈထႅမ်ႁႅင်းဢၼ်လႂ်ၼႆ ၸွႆႈထႅမ်ႁႅင်းသမ်ႇမႃႇတိတ်ႉထိဝႃႈ။ ဢၼ်မၼ်းတေႁၼ်မၢၼ်ႇမႅၼ်ႈၼၼ်ႉၼႆႉ မၼ်းတေလႆႈမီးသမႃႇထိဝႃႈ။ ပေႃးမၼ်းၶွၼ်းၵႂႃႇၶွၼ်းမႃးၼႆႉ မၼ်းၸဵပ်းတီႈလႂ်ၵေႃႈဢမ်ႇႁူႉၼႃႇ။ ၸႂ်ၵေႃႈပိဝ်ဢေႈ ၸဵပ်းၵေႃႈၸဵပ်းဢေႈ တေဢဝ်ဢၼ်လႂ်ၵေႃႈဢမ်ႇၸၢင်ႈဢဝ်ၼႃႇ။ ၵွပ်ႈပိူဝ်ႈမၼ်းၼိမ်ၼၼ်ႉ။ ပေႃးမၼ်းၼိမ်မႃးၼႆႉ မၼ်းတေမီးတီႈလဵဝ် ၸဵပ်းတီႈလဵဝ် ယူႇတီႈလဵဝ်။ ၵေႃႈလူဝ်ႇတူၺ်းငၢႆႈငၢႆႈ တူၺ်းတီႈလဵဝ်ၵေႃႈယဝ်ႉ ဢမ်ႇလူဝ်ႇလႆႈတူၺ်းပဵၼ်လၢႆလၢႆဢၼ်ၼႃႇ။ ၸင်ႇဝႃႈ သမ်ႇမႃႇသမႃႇထိၼႆႉ မၼ်းၸွႆႈထႅမ်ႁႅင်း သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ ၼႆႉၶဝ်လႆႈၵိုတ်းၵၼ်တိၵ်းတိၵ်းဢႃႈ။ သိၼ်သီႇလၵေႃႈ ၵိုတ်းပိင်ႇၺႃႇ၊ သမႃႇထိၵေႃႈ ၵိုတ်းပိင်ႇၺႃႇ။ ဢမ်ႇၸႂ်ႈပွႆႇႁႂ်ႈပဵၼ်သမႃႇထိ ဢၼ်ၼိုင်ႈဢၼ်လဵဝ်ၵူၺ်းၵေႃႈ ဢမ်ႇလႆႈ။ ဢမ်ႇၸႂ်ႈၵေႃႈ ပွႆႇႁႂ်ႈပဵၼ်သိၼ်သီႇလ ဢၼ်ၼိုင်ႈဢၼ်လဵဝ်ၵူၺ်းၼႆၵေႃႈ ဢမ်ႇလႆႈ။ ပေႃးသိၼ်ၼမ်းၼႃႈတႄႉၵေႃႈ ဢမ်ႇလႆႈ၊ သမႃႇထိၼမ်းၼႃႈတႄႉၵေႃႈ ဢမ်ႇလႆႈ၊ သမႃႇထိဢွၼ်ႁူဝ်ဢမ်ႇလႆႈ၊ သိၼ်သီႇလဢွၼ်ႁူဝ်ၵေႃႈ ဢမ်ႇလႆႈ။ တေလႆႈဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်။ သိၼ်သီႇလလႄႈ သမႃႇထိ ႁႂ်ႈပဵၼ်ၵေႃႉဢၼ်ၵိုတ်းၸွမ်း ၸွႆႈထႅမ်ၸွမ်း ပၼ်ႁႅင်းၸွမ်းတၢင်းလင် ၼႆႉမၼ်းၸင်ႇတေၵႂႃႇလႆႈ ၼႂ်းဢင်ႇၵႃႇ ဢရိယမၵ်ႉၵ ပႅတ်ႇပိူင် ပိူၼ်ႈႁွင်ႉဝႃႈ မၵ်ႉၵသဵတ်ႈၸႃႇ ပိူၼ်ႈႁွင်ႉဝႃႈ သဵၼ်ႈတၢင်းမၵ်ႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းၶွင်သုၶ။ ဢဝ်မၵ်ႉၵွၵ်းဢွၵ်ႇ တူဝ်သမုတယသဵတ်ႈၸႃႇ၊ ဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼၼ်ႉ ၵွၵ်းဢွၵ်ႇႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ လူႉသုတ်းၵႂႃႇယဝ်ႉၼႆၵေႃႈ ၽူၼ်ဢၵျူဝ်းတုၵ်ႉၶၼၼ်ႉၵေႃႈ ႁၢႆၵႂႃႇ။ ယဝ်ႉၵေႃႈ ၵိူတ်ႇၶိုၼ်ႈမႃးပဵၼ်ၽူၼ်ဢၵျူဝ်းသုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ၼႆႉ သဵတ်ႈၸႃႇဢၼ်မၢၼ်ႇမႅၼ်ႈ မီးယူႇသီႇပိူင်ၼႆႉ ဢၼ်ႁဝ်းႁဵတ်းၸၢင်ႈတိုဝ်းၵမ်ၵၼ်ယူႇၼၼ်ႉ။ ပေႃးဢဝ်လၢႆးႁဵတ်းမၼ်းဝႃႈတႄႉတႄႉၼႆၵေႃႈ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ ဢၼ်ႁၼ်ယူႇၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ႁၼ်သင် ႁၼ်ၸဵပ်း။ ႁူႉယူႇၼႆႉ ႁူႉဝႃႈ ဢၼ်ႁဵတ်းႁႂ်ႈၸဵပ်းၼၼ်ႉ ပဵၼ်သင်၊ ၵွပ်ႈပိူဝ်ႈၵဝ် ယွမ်းႁပ်ႉၼႆႉ၊ ယွမ်းႁပ်ႉဝႃႈ မၼ်းပဵၼ်ဢၼတ်ႉတ။ ဝၢင်းဢတ်ႉတ ထိုင်ၵႂႃႇတီႈပဵၼ်ဢမတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ။ ထၢင်ႇၶေႃႈၼိုင်ႈသမ်ႉ ႁႃ ႁၼ် တႅပ်း ႁွတ်ႈ။ ဢၼ်ႁႃၼႆႉ ပဵၼ်တုၵ်ႉၶသဵတ်ႈၸႃႇ၊ ဢၼ်ႁၼ်ၼၼ်ႉ ပဵၼ်သမုတယသဵတ်ႈၸႃႇ၊ ဢၼ်တတ်းၼၼ်ႉ ပဵၼ်မၵ်ႉၵသဵတ်ႈၸႃႇ၊ ဢၼ်ႁွတ်ႈထိုင်ၵႂႃႇၼၼ်ႉ ပဵၼ်ၼိရေႃးထသဵတ်ႈၸႃႇ။ ၼႆႉ ႁွင်ႉဝႃႈ သဵတ်ႈၸႃႇတြႃး ဢၼ်မၢၼ်ႇမႅၼ်ႈသိုဝ်ႈၸႂ် မီးယူႇသီႇပိူင်။ ဢၵျူဝ်းတုၵ်ႉၶ၊ ဢၵျွင်းတုၵ်ႉၶ၊ ဢၵျွင်းသုၶ ယဝ်ႉၵေႃႈ ဢၵျူဝ်းသုၶ။ မၼ်းမီးၵူႈၵၼ်ၼႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ၊ ဢၵျွင်းသုၶလႄႈ ဢၵျူဝ်းသုၶ။ ပေႃးဢဝ်လၢႆးငၢႆႈငၢႆႈသမ်ႉ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉဝႃႈ တုၵ်ႉၶၼႆႉ မၼ်းပဵၼ်ယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်၊ ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉဝႃႈ ၸဵပ်းၼႆႉ ဢမ်ႇၸႂ်ႈၵဝ်၊ ဢၼတ်ႉတ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ်၊ ဢမ်ႇၸႂ်ႈၶႃၵဝ်၊ ဢမ်ႇၸႂ်ႈမိုဝ်းၵဝ်၊ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢတ်ႉတသမ်ႉမႃးပဵၼ် ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ တူဝ်သမုတယသဵတ်ႈၸႃႇၼၼ်ႉ။ တူဝ်မၵ်ႉၵသဵတ်ႈၸႃႇ ဢမ်ႇၸႂ်ႈႁူဝ်ၵဝ် ၶႃၵဝ် မိုဝ်းၵဝ်၊ ဢမ်ႇၸႂ်ႈတူဝ်ၵဝ် ၸႂ်ၵဝ် ၸဵပ်းၵဝ်၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉ မၼ်းပဵၼ်လၢႆးၸၢင်ႈ လၢႆးတိုဝ်းၵမ် လၢႆးငၢႆႈ။ ၼၼ်ႉ လူဝ်ႇလႆႈဝူၼ်ႉယၢင်ႇၼမ်ဢႃႈ။ ပွင်မႃးတီႈတူဝ်ၵေႃႈ ႁႂ်ႈၸုၼ်ႉတူဝ်ၼၼ်ႉလႄႈ၊ မႃးတီႈၶႃၵေႃႈ ၸုၼ်ႉၶႃ၊ မႃးတီႈဢႅဝ် ၸုၼ်ႉဢႅဝ်၊ မႃးတီႈၸႂ် ၸုၼ်ႉၸႂ်၊ မႃးတီႈၸဵပ်း ၸုၼ်ႉၸဵပ်း။ ၵႂႃႇႁႃတၢင်းၽိတ်းပိူၼ်ႈၼႆၵေႃႈ ပွၵ်ႈၶိုၼ်းမႃး ယႃႇပေၵႂႃႇႁႃတၢင်းၽိတ်းပိူၼ်ႈ။ ၽိတ်းၼႆႉ ဢမ်ႇၸႂ်ႈၶွင်ပိူၼ်ႈ ပဵၼ်ၶွင်ႁဝ်းဝႆႉ ဢၼတ်ႉတ။ ဢၼ်ၼႆႉ ပေႃးဢဝ်လၢႆးၸၢင်ႈတိုဝ်းၵမ်မၼ်း ဢၼ်ငၢႆႈငၢႆႈ ႁႂ်ႈႁူႉႁၼ်တၼ်းၸွမ်းၼၼ်ႉၼႃႇ၊ မၼ်းမႃးတီႈလႂ် ယူႇတီႈလႂ် သဝ်းတီႈလႂ်။ မဵဝ်းၵိလေႇသႃႇၼႆႉ မၼ်းတိုၼ်းႁဵတ်းၵၢၼ်လဵၼ်ႈလႄႇၵႂႃႇ ၵူႈတီႈၵူႈၽၢႆႇၵူႈပၢႆး။ ပေႃးမိူဝ်ႈလႂ် ႁဝ်းဢမ်ႇတႅပ်းတတ်းပဵၼ်ဢၼတ်ႉတၼႆ မၼ်းၵႂႃႇတီႈလႂ်၊ မၼ်းတေဢွၼ်ၵႂႃႇၵိူတ်ႇ ၵႂႃႇထဝ်ႈ ၵႂႃႇပဵၼ် ၵႂႃႇတၢႆ ယူႇတီႈလႂ်၊ ဢွၼ်ႁႂ်ႈတုၵ်ႉၶတီႈလႂ်။ ပေႃးမိူဝ်ႈလႂ် ႁဝ်းႁၼ်တၼ်းၸွမ်းမၼ်းၼႆ ႁဝ်းဝၢင်း ဝၢင်း ဝၢင်းလႆႈတီႈလႂ်ၵေႃႈ မၼ်းၵေႃႈၵႂႃႇလႆႈၵိုတ်းပႅတ်ႈ ၵေႃႈၵႂႃႇလႆႈၵွႆပႅတ်ႈ။ ၼၼ်ႉၸင်ႇႁဵတ်းၸိူင်ႉတီႈဢွၼ်ႁဝ်းၵႂႃႇလႆႈထဝ်ႈ။ တႃႇတေႁဵတ်းႁႂ်ႈၵိူတ်ႇတၼ်ႇႁႃႇ တႃႇတေၵိူတ်ႇဢုပႃႇတၢၼ်ႇ ထၢင်ႇၼၼ်ႉၵေႃႈမီးဢႃႈ။ ပေႃးႁဝ်းၶၢမ်ႇတုၵ်ႉၶ ၶၢမ်ႇၸဵပ်းလႆႈ ပေႃးႁဝ်းယွမ်းႁပ်ႉၸဵပ်းလႆႈၼၼ်ႉ ဢၼ်မၼ်းၵိူတ်ႇတၼ်ႇႁႃႇ ၵိူတ်ႇဢုပႃႇတၢၼ်ႇ ၵိူတ်ႇၵၢမ်ႇၼႆႉၵေႃႈ ပေႃးႁဝ်းယွမ်းႁပ်ႉလႆႈ မၼ်းတေၵိူတ်ႇ မၼ်းတေႁဵတ်းႁၢင်ႈသၢင်ႈပွင်တၢင်းၼႃႈထႅင်ႈ။ လွင်ႈတၢင်းလင်ၼႆႉ ႁဝ်းႁၼ်ၽိတ်းမႃးယဝ်ႉၼႃႇ။ လွင်ႈတၢင်းဢဝိၸ်ႉၸႃႇ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉၼႆၵေႃႈ ပေႃးႁဝ်းႁၼ်ၽိတ်းမႃးယဝ်ႉ ႁဝ်းၸင်ႇတေလႆႈၶွင်ၽိတ်း။ ၵမ်းၼႆႉ ၼႂ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ၼင်ႇႁိုဝ်ႁဝ်းတေဢမ်ႇႁၼ်ၽိတ်းထႅင်ႈ ႁဝ်းတေဢမ်ႇလႆႈၶွင်ၽိတ်းထႅင်ႈၼၼ်ႉ ႁဝ်းတေလႆႈႁဵတ်းႁိုဝ် ၼင်ႇႁိုဝ်လႆႈတၼ်ႇႁႃႇ ဢုပႃႇတၢၼ်ႇမၼ်းတေဢမ်ႇၵိူတ်ႇ ၵၢမ်ႇမၼ်းတေဢမ်ႇပဵၼ်ၼၼ်ႉၼႃႇ။ ၸင်ႇဝႃႈ ဢၼ်ၼႆႉ မၼ်းပဵၼ်လၢႆးမၼ်း ႁႂ်ႈႁဝ်းမေႃၸုၼ်ႉၽႃႈဝၢင်း ၵူႈၸိူဝ်ႉၵူႈလွင်ႈ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်ယူႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်းၼႃႇ ဢၼ်ႁၼ်လႄႈသင် ဢၼ်ဝူၼ်ႉလႄႈသင် ႁိုင်ပေႃးပဵင်းပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႆ။